မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 2 2021 ၶႃႈ၊ ပီတႆး 2115 ၼီႈ။ မိူဝ်ႈၼႆႉ ဝၼ်းပုတ်ႉၼႆႉၼေႃႈၶႃႈ၊ ယၢမ်း 12 မူင်း 52 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးယူႇ သွင်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်း ၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ တေလႆႈႁူႉလႆႈႁၼ်ၵၼ်ၵႂႃႇ တင်းၼမ်ယဝ်ႉၼႆႉၼေႃႈ။ လွင်ႈတပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS/SSA လႆႈလူႉသဵင်ႈတၢႆၵႂႃႇ 18 ၵေႃႉ တီႈဢိူင်ႇၼႃးမၢၵ်ႇၶေႃၼႆႉၼေႃႈ ၸႄႈဝဵင်းသီႇပေႃႉၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ဝၢႆးသေပၢင်တိုၵ်း ဝၼ်းထီႉ 15 ၼႆႉၼေႃႈ တီႈဢၼ်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS/SSA လႆႈထုၵ်ႇသိုၵ်း SSPP ဝၢၼ်ႈႁႆး ယိုဝ်းတၢႆယဝ်ႉၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈဝႃးဝၼ်းထီႉ 16 ၼႆႉၼေႃႈ ယဝ်ႉၵေႃႈ မိူဝ်ႈၼႆႉဝၼ်းထီႉ 17 ၶႃႈ တေလႆႈႁၼ် ၽၢႆႇၶၢဝ်ႇၶွင်တပ်ႉသိုၵ်း ဝၢၼ်ႈႁႆး SSPP ဢွၵ်ႇၶေႃႈပိုၼ်ၽၢဝ်ႇဝႃႈၸိူင်ႉႁိုဝ်ၽွင်ႈၼႆ ၵမ်းႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ၵေႃႈ တင်းသူသွင်ဝႃႈ ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ၼင်ႇႁိုဝ်ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်း ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း ၼႂ်းမိူင်းၸိုင်ႈတႆးပွတ်းႁွင်ႇ ဢၼ်ပဵၼ်ယူႇယၢမ်းလဵဝ်ၼႆႉ ႁဵတ်းသင်လႄႈ ပၢင်တိုၵ်းလႆႈ ပၢင်တိုၵ်းတႆးတေႃႇတႆး လႆႈပဵၼ်ထႅင်ႈပွၵ်ႈၵမ်းသွင်ၼႆႉ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈ။ SSPP/SSA ႁႅင်းၵူၼ်း 300 ပၢႆ ဝႅတ်ႉလွမ်ႉ ပိုတ်းယိုဝ်း RCSS/SSA လႄႈ ၽၢႆႇ RCSS/SSA လႆႈလူႉၼိူဝ်ႉလိူတ်ႈသၢႆၸႂ်ၵႂႃႇ တင်းၼမ်ၼႆယဝ်ႉ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တူၺ်းႁၼ်ထိုင်လွင်ႈတႃႇတေပဵၼ်မႃး ၵၢၼ်ၽွမ်ႉႁူမ်ႈတႆးၼင်ႇၵၼ်လႄႈ ဢမ်ႇထၢင်ႇဢမ်ႇမုင်ႈမွင်းသင် ထုၵ်ႇတပ်ႉသိုၵ်းဝၢၼ်ႈႁႆး SSPP/SSA ဢဝ်ႁႅင်းသိုၵ်းတင်းၼမ်မႃးၶဝ်ႈလူမ်ႈ တပ်ႉတီႈႁိမ်းဝၢၼ်ႈၵဵတ်းၽူၼ် ဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၶႃႈ။ လႄႈ ၽၢႆႇ RCSS/SSA လႆႈလူႉၼိူဝ်ႉလိူတ်ႈသၢႆၸႂ်ၵႂႃႇ တင်းၼမ်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉသေ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 2021 ၵႃႈလိူၼ် 3 မႂ်ႇ 4 ၶမ်ႈ ပီတႆးၵေႃႈ 2115 ၼီႈ ၶၢဝ်းယၢမ်း ၵၢင်ၼႂ်ၸဝ်ႉ 5 မူင်း SSPP/SSA ႁႅင်းသိုၵ်း 300 ပၢႆ ဝႅတ်ႉလွမ်ႉ ပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးႁႅင်းၵူၼ်း 20 ၵေႃႉပၢႆ ပၵ်းတပ်ႉဝႆႉတီႈႁိမ်းဝၢၼ်ႈၵဵတ်းၽူၼ် ဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ၸႄႈတွၼ်ႈၵျွၵ်ႉမႄး ႁၢဝ်ႈႁၢဝ်ႈႁႅင်းႁႅင်းလႄႈ ၼႂ်းပၢင်တိုၵ်းၼၼ်ႉၼႃႇ ယွၼ်ႉႁႅင်းဢမ်ႇငၢမ်ႇၵၼ်သေ ၵေႃႉသိုၵ်း RCSS/SSA ပုၵ်းမိုဝ်းပၼ်ယဝ်ႉသေတႃႉ ဢမ်ႇထၢင်ႇဝႃႈ SSPP/SSA တေၸႂ်ႁၢႆႉသေ ယိုဝ်းၵူၼ်းဢၼ်ပုၵ်းမိုဝ်းယွမ်းသုမ်းၼႂ်းပၢင်တိုၵ်း ၸိူင်ႉၼၼ်ၼႃႇ။ မိူဝ်ႈပူၼ်ႉမႃး ပၢင်တိုၵ်းတီႈတူၼ်ႈၵႅင်းၼၼ်ႉၼႃႇ ၵေႃႉသိုၵ်း RCSS/SSA ၺွပ်းလႆႈတူဝ်လိပ်း ၵေႃႉသိုၵ်း SSPP ႁူၵ်းၵေႃႉၼၼ်ႉၼႃႇ ၽၢႆႇ RCSS/SSA လုမ်းလႃးတူၺ်း လူလွမ်ပၼ်ပၢႆးယူႇလီသေ ပွႆႇပၼ်ႁႂ်ႈၵႂႃႇၸူးၶိုၼ်းတီႈတပ်ႉၶဝ်လီလီယူႇယဝ်ႉ။ ၵေႃႉသိုၵ်း RCSS/SSA ထၢင်ႇဝႃႈ တေမိူၼ်ၼင်ႇမုၵ်ႉၸုမ်းႁဝ်းယူႇလႄႈ ယုၵ်ႉမိုဝ်း ယွမ်းသုမ်းပၼ်ယဝ်ႉ ယွၼ်ႉႁၼ်ဝႃႈပဵၼ်တႆးၼင်ႇၵၼ်ၼႆသေတႃႉ ၵူၺ်းၵႃႈ ဢမ်ႇပဵၼ်ၼင်ႇမုင်ႈမွင်းဝႆႉလႄႈ လႆႈထုၵ်ႇယိုဝ်းတၢႆၼၼ်ႉ ၼႃႇလိူဝ်သေ ၽူႈၶဵၼ်တၢင်ႇၶိူဝ်းလႄႈ လီပဵၼ်တီႈမၢႆတွင်း။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်းၼႆႉ ႁဝ်းၶႃႈပဵၼ်ၵူၼ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ် ၵႂၢမ်းၵေႃႈပွင်ႇၵၼ်ၶႃႈ။ ၵူၺ်း လၢႆးႁဵတ်းသၢင်ႈတပ်ႉသိုၵ်းဝၢၼ်ႈႁႆးဝၼ်းမိူဝ်ႈၼႆႉ ဢမ်ႇမိူၼ်ပိူၼ်ႈၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တီႈ လၢၵ်ႇလၢႆးဝႆႉၶႃႈ။ ယွၼ်ႉၽၢႆႇၼိုင်ႈတၢင်းၼိုင်ႈၵေႃႈ ၵုမ်ႇၽႅၼ်ၵၢၼ်သိုၵ်းသေ ႁႃလမ်းပိုတ်းယိုဝ်း ၼႃႈသိုၵ်းၵႂႃႇၸူးၵၼ်တိၵ်းတိၵ်းလႄႈ ပၢင်တိုၵ်းၼႂ်းၵႄႈၵၢင်တႆးတေႃႇတႆး တေယၢဝ်းၵႂႃႇထိုင်လၢႆဝၼ်း လၢႆလိူၼ်လၢႆပီၼၼ်ႉၵေႃႈ ဢမ်ႇမီးၽႂ်လႂ်လၢမ်းႁူႉၸွမ်းလႆႈၼႆယဝ်ႉ။ ၸွမ်းၼင်ႇလႅင်ႇၶၢဝ်ႇၼႂ်းပိုၼ်ႉတီႈ တီႈပွင်ႇမႃးဝႃႈ ပၢင်တိုၵ်းပွၵ်ႈၼႆႉ ၽၢႆႇ SSPP/SSA တင်းၸႂ်ၽႅၼ်ၵၢၼ်သိုၵ်း လီလီသေ ဢဝ်ႁႅင်းၵူၼ်း 300 ပၢႆ ၶဝ်ႈတိုၵ်းတပ်ႉသိုၵ်းၸိုင်ႈတႆး RCSS/SSA ႁၢဝ်ႈႁၢဝ်ႈႁႅင်းႁႅင်းလႄႈ ယႃႇပေတၼ်းႁႂ်ႈမီးတပ်ႉ RCSS ၵႂႃႇၸွႆႈထႅမ်ႁႅင်းလႆႈ ၵမ်းလင်ၼႆယူႇယဝ်ႉ။ ယွၼ်ႉၽၢႆႇႁႅင်းၵူၼ်း SSPP/SSA ၼမ်ၵေႃႈပိူင်ၼိုင်ႈ လႄႈ ၵိုင်ႉၵၢင်ႉၶဝ်ႈလူမ်ႇတိုၵ်း ႁၢဝ်ႈႁၢဝ်ႈႁႅင်းႁႅင်း ၵမ်းလဵဝ်သေ ၵေႃႉသိုၵ်း RCSS/SSA 20 ၵေႃႉၼၼ်ႉ တူၵ်းသုမ်းလႆႈ တူၵ်းသုမ်းလၢႆၵေႃႉ ထုၵ်ႇတီႉၺွပ်းၵႂႃႇလၢႆၵေႃႉ ဢၼ်ဝႃႈၼၼ်ႉတႄႉ တေႃႇထိုင်ယၢမ်းၼႆႉ ဢမ်ႇလႆႈႁူႉၸွမ်းႁူဝ်ယႂ်ႇမၼ်း ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈ ပၢင်တိုၵ်းပွၵ်ႈၵမ်းၼႆႉ ယႂ်ႇလူင်တႄႉၼႆႁႃႉၼေႃႈ။ ပၢင်တိုၵ်းတေၵႂႃႇထိုင်မိူဝ်ႈလႂ် ယၢမ်းလႂ် ဢၼ်ၼႆႉၵေႃႈ ဢမ်ႇမီးၽႂ်လၢမ်းၶၢတ်ႈလႆႈၶႃႈ။ ထႅင်ႈလွင်ႈၼိုင်ႈ ၽွင်းၼႆႉသမ်ႉ ပဵၼ်ၽွင်းသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းသေ ၵူၼ်းမိူင်းၵူႈၸၼ်ႉထၢတ်ႈ တူၵ်းၵိၼ်းယူႇတႂ်ႈမိုဝ်း ၽွင်းငမ်းဝၢၼ်ႈမိူင်းလႄႈ သမ်ႉလႆႈမႃးႁၼ် တပ်ႉသိုၵ်းၸိုင်ႈတႆး ယိုဝ်းၵၼ်တၢႆၶိုၼ်းၸိူင်ႉၼႆ ႁဵတ်းႁႂ်ႈတုမ်ႉယွၼ်ႈႁူဝ်ၸႂ်ၵူၼ်းမိူင်းတႆး ထႅင်ႈႁႅင်းၼႃႇသေ မၢင်ၵေႃႉ ပေႃးတူၵ်းၼမ်ႉတႃၵေႃႈမီး။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ၶၢဝ်းယၢမ်းဝၢႆးဝၼ်း 2 မူင်းၼၼ်ႉ TNLA လႄႈ SSPP ႁူမ်ႈၵၼ်ၶိုၼ်ႈယိုဝ်း RCSS/SSA တီႈလွႆယၢၼ်ႇၵိၼ်းတွင်ႇ ႁိမ်းဝၢၼ်ႈၵွင်းမွင်း ဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄးသေ ၽၢႆႇ TNLA လႄႈ SSPP ယိုဝ်းမၢၵ်ႇလူင်ၵႂႃႇတူၵ်းသႂ်ႇႁိူၼ်းၵူၼ်းမိူင်း လႄႈ ႁဵတ်းႁႂ်ႈ ၵူၼ်းၼႂ်းႁိူၼ်းမၢတ်ႇၸဵပ်း ႁၢဝ်ႈႁႅင်းသီႇၵေႃႉ လူႉတၢႆသွင်ၵေႃႉ ပႃးမႄႈမၢၼ်းၼိုင်ႈၵေႃႉၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးမၢၵ်ႇငဝ်း တီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆႁႃႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ တႅၵ်ႇလႅင်းၼႆၼေႃႈ တပ်ႉသိုၵ်းဝၢၼ်ႈႁႆး ႁိုဝ်ဝႃႈ တပ်ႉသိုၵ်းဝၢၼ်ႈႁၢမ်း မီးၽႅၼ်ၵၢၼ် တႃႇတေလိုပ်ႈလမ်း တပ်ႉသိုၵ်းၸိုင်ႈတႆး RCSS/SSA ႁႂ်ႈဢွၵ်ႇၵႂႃႇၼႂ်းမိူင်းၸိုင်ႈတႆး ပွတ်းႁွင်ႇႁႂ်ႈလႆႈၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉၼႆႁႃႉၼေႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းဢၼ်ပဵၼ်ၵႂႃႇ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 2021 ၼၼ်ႉၶႃႈ တီႈဢၼ်တပ်ႉသိုၵ်းၸိုင်ႈတႆး RCSS/SSA လႆႈလူႇသၢႆၸႂ်ၵႂႃႇ 18 ၵေႃႉၼၼ်ႉၼႆႁႃႉၼေႃႈ ၵွပ်ႈဝႃႈ ႁႅင်းသိုၵ်းဢမ်ႇငၢမ်ႇၵၼ်ၼႆႁႃႉၼေႃႈ ႁႅင်းသိုၵ်း 300 ၵေႃႉလႄႈ 20-30 ၵေႃႉၵူၺ်းၼႆႁႃႉၼေႃႈ ၼႆႉၵေႃႈ ၶဝ်ဝႅတ်ႉလွမ်ႉဝႆႉမူတ်းယဝ်ႉၶႃႈ။ တႃႇတေၶဝ်ႈမႃးၸွႆႈၵေႃႈယၢပ်ႇၼႆႁႃႉၼေႃႈ။ ၵွပ်ႈၼၼ် ဢၼ်ၼႆႉတေလႆႈႁၼ်ဝႃႈ ပဵၼ်လွင်ႈႁၢႆႉၶွင် ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈဝႃႈလႆႈၶႃႈ။ ၵွပ်ႈၶဝ်ၵႂႃႇတိုၵ်းတီႈၼႂ်းဝဵင်းၵျွၵ်ႉမႄးၼႆႉၼေႃႈ မၼ်းဝၢၼ်ႈတေႃႉသၢင်ႇ ဢိူင်ႇတေႃႉသၢင်ႇ ၸိူဝ်းၼႆႉဢမ်ႇပေႉလႆႈၶႃႈ။ ယဝ်ႉၵေႃႈ မႃးတိုၵ်းထႅင်ႈတီႈၼႂ်းဢိူင်ႇၼႃးမၢၵ်ႇၶေႃၼႆႉၼေႃႈ ၸႄႈဝဵင်းသီႇပေႃႉၶႃႈ။ ဢၼ်ၼႆႉႁႅင်းၵူၼ်းသိုၵ်း RCSS သမ်ႉမီးဝႆႉ 20-30 ၵေႃႉၵူၺ်း။ ဢၼ်ၼႆႉၶႃႈ ႁဵတ်းႁႂ်ႈလႆႈတူၵ်းသုမ်း ယဝ်ႉၵေႃႈ လူႇၼိူဝ်ႉလိူတ်ႈသၢႆၸႂ်ပၼ် တပ်ႉသိုၵ်းဝၢၼ်ႈႁၢမ်းၵႂႃႇၼႆႁႃႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေလႆႈႁၼ်ဝႃႈ လၢႆလၢႆဝၢၼ်ႈ လၢႆလၢႆမိူင်း ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆၼေႃႈ သင်ဝႃႈ ပိူၼ်ႈယွမ်းသုမ်း ပူၵ်းမိုဝ်း ဢၼ်ၼႆႉ ပွင်ႇဝႃႈယွမ်းၵၢၼ်ႉယဝ်ႉၶႃႈ။ ဝၢၼ်ႈလႂ်မိူင်းလႂ်ၼႆၵေႃႈ ပိူၼ်ႈတေဢမ်ႇယိုဝ်းဢမ်ႇၶႃႈႁႅမ်တၢႆၶႃႈ။ ၵူၼ်းတူၵ်းသုမ်း ပိူၼ်ႈၵေႃႈတေပွႆႇပၼ်ၶိုၼ်းၵူၺ်းၼႆႁႃႉၼေႃႈ။ ၵူၺ်း လၢႆးႁဵတ်းသၢင်ႈတပ်ႉသိုၵ်းဝၢၼ်ႈႁၢမ်း ဝၼ်းမိူဝ်ႈၼႆႉၶႃႈ ဢမ်ႇမိူၼ်ၵူၼ်းယဝ်ႉၶႃႈၼႆႁႃႉၼေႃႈ။ တေလႆႈဝႃႈ မိူၼ်ၸူၼ်ၵေႃႈဝႃႈ မိူၼ်မႃၵေႃႈဝႃႈၶႃႈ။ ၵွပ်ႈၼၼ် တေလႆႈႁၼ်ဝႃႈ လၢႆးႁဵတ်းလၢႆးသၢင်ႈၶဝ် ဢမ်ႇမိူၼ်ၵူၼ်းၼႆၼေႃႈ။ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆ သင်ဝႃႈ ပၢင်တိုၵ်းၼၼ်ႉ ၵူၼ်းၼႂ်းပၢင်တိုၵ်း လႆႈယွမ်းသုမ်း လႆႈယုၵ်ႉမိုဝ်းယွမ်းၵၢၼ်ႉၼႆ ပိူၼ်ႈတေဢမ်ႇၶႃႈႁႅမ်ပႅတ်ႈၶႃႈ။ ၵွပ်ႈဝႃႈၶဝ်ယွမ်းၵၢၼ်ႉယဝ်ႉ ပဵၼ်ဝႆႉၸိူင်ႉၼၼ်ၶႃႈ။ ၵူၺ်းသိုၵ်းဝၢၼ်ႈႁႆး SSPP ဢမ်ႇလႆႈပဵၼ်ၸိူင်ႉၼင်ႇ တီႈၶႃႈၸၢႆးၼုမ်ႇဝႃႈၼႆႉၼႆႁႃႉၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈဢွၼ်ၵၼ် သႄႉၼႄးၼမ်ၼမ်ၶႃႈ တပ်ႉသိုၵ်းဝၢၼ်ႈႁႆးၼႆႉၼႆႁႃႉၼေႃႈ။ ဝၼ်းမိူဝ်ႈၼႆႉ လၢႆးႁဵတ်းသၢင်ႈၶဝ် ဢမ်ႇမိူၼ်ၵူၼ်းယဝ်ႉၶႃႈ။ ဢေႃႈၶႃႈ ဝၢႆးသေပၢင်တိုၵ်း ဝၼ်းထီႉ 15 ၼႆႉၼေႃႈ တပ်ႉသိုၵ်းဝၢၼ်ႈႁႆးလႄႈ ဢူၺ်းလီၶဝ် ဢမ်ႇဝႃႈတေပဵၼ်သိုၵ်းဝႃႉ ဢမ်ႇဝႃႈတေပဵၼ်သိုၵ်း TNLA ႁႅင်းသိုၵ်း 300 ၶဝ်ႈမႃး ပိုတ်းယိုဝ်း RCSS တီႈဢိူင်ႇၼမ်ႉမၢၵ်ႇၶေႃ ၸႄႈဝဵင်းသီႇပေႃႉယဝ်ႉၼႆႉၼေႃႈ။ မိူဝ်ႈဝႃးဝၼ်းထီႉ 16 ယဝ်ႉၵေႃႈ မိူဝ်ႈၼႆႉဝၼ်းထီႉ 17 ၶႃႈ ႁဝ်းမႃးတူၺ်း လိၵ်ႈပိုၼ်ၽၢဝ်ႇၶွင်တပ်ႉသိုၵ်းဝၢၼ်ႈႁႆး SSPP လႆႈၽူတ်ႉလူင်းဝႃႈၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ SSPP ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ လိၵ်ႈပွင်ႇလႅင်းထိုင် လုၵ်ႈတပ်ႉလႄႈ ပေႃႈမႄႈၵူၼ်းမိူင်း ႁႂ်ႈလႆႈႁပ်ႉႁူႉ ၸွမ်းၼင်ႇငဝ်းလၢႆးဢၼ်ပဵၼ်ယူႇယၢမ်းလဵဝ်ဝႃႈ ၸွမ်းၼင်ႇၵေႃႇမတီႇငဝ်ႈငုၼ်းဝၢၼ်ႈႁႆး ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈႁဵတ်းပၢင်ၵုမ်ၶိုၵ်ႉၶၵ်ႉ ဝၼ်းမိူဝ်ႈၼႆႉ။ မိူဝ်ႈၼႆႉဝၼ်းထီႉ 16 လိူၼ်ထူၼ်ႈ 2 2021 ၼႆသေ လႆႈၶေႃႈမၵ်းမၼ်ႈ လၢႆၶေႃႈလႄႈ ၸင်ႇလႆႈပွင်ႇလႅင်းထိုင်ပၼ်လုၵ်ႈတပ်ႉ ဢိၵ်ႇပႃးပေႃႈမႄႈၵူၼ်းမိူင်း ၼႂ်းငဝ်ႈငုၼ်းဝၢၼ်ႈႁႆး ႁႂ်ႈလႆႈႁပ်ႉႁူႉၸွမ်း မီးၼင်ႇပႃႈတႂ်ႈၼႆႉ။ ၶေႃႈထီႉ 1 ဢၼ်ပဵၼ်ပၼ်ႁႃၵၢၼ်သိုၵ်းၵၢၼ်တၢင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼၼ်ႉ ယွၼ်ႉဝႃႈသိုၵ်း RCSS ႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈသေ ပူၼ်ႉပႅၼ်ၶိုၼ်ႈမႃးမိူင်းတႆးပွတ်းႁွင်ႇလႄႈ မႃးႁိမ်ၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP သေ ႁဵတ်းႁႂ်ႈၵူၼ်းမိူင်းလႆႈႁၢပ်ႇသွင်မႃႇသွင်ၵၢၼ်းလႄႈ ႁဵတ်းႁႂ်ႈၵူၼ်းမိူင်းမီးလွင်ႈယၢပ်ႇၽိုတ်ႇ။ ၶေႃႈထီႉ 2 လွင်ႈသိုၵ်းမၢၼ်ႈသိမ်းဢႃႇၼႃႇဝၢၼ်ႈမိူင်းၼၼ်ႉ လုၵ်ႈတပ်ႉ ဢိၵ်ႇတင်းၵူၼ်းမိူင်း ၼႂ်းငဝ်ႈငုၼ်းဝၢၼ်ႈႁႆး ၽႂ်တေဢမ်ႇလႆႈၼႄၵၢင်ၸႂ်သၢၼ်ၶတ်းလႃးလႃး။ ၶေႃႈထီႉ 3 လွင်ႈၶၢဝ်ႇၼႂ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၽႂ်တေဢမ်ႇလႆႈပိုၼ်လၢတ်ႈဢွၵ်ႇတၢင်းၼွၵ်ႈ သင်ထတ်းႁူႉႁၼ်မႃး တေဢဝ်ဢယေးၼၵ်းၼၵ်းၼႃၼႃ။ ၶေႃႈထီႉ 4 လွင်ႈၵၢၼ်သိုၵ်းၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တေႁူမ်ႈမိုဝ်းၵၼ်တင်းၸုမ်းဢူၺ်းလီပွတ်းႁွင်ႇ ၶိုင်ပွင်ႁဵတ်းသၢင်ႈၵႂႃႇ တေႃႇထိုင်ယိူင်းမၢႆၼႆႉ ဢၼ်ၼႆႉၵေႃႈ တႅၵ်ႇလႅင်းၶႃႈ ပီႈၼွင်ႉၶႃႈ။ တႅၵ်ႇလႅင်းဝႃႈ သိုၵ်း SSPP ဝၢၼ်ႈႁႆး ႁိုဝ်ဝႃႈ ဝၢၼ်ႈႁၢမ်း ႁဵတ်းတပႄးဝႃႉ ယဝ်ႉၵေႃႈ ႁဵတ်းတပႄးမၢၼ်ႈ 100% ၶႃႈ။ သမ်ႉမႃးၵၢဝ်ႇၼႄ တပ်ႉသိုၵ်းၸိုင်ႈတႆး RCSS/SSA ၶေႃႈလၢႆးဝႃႈ ႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈသေ မိူဝ်းတိုၵ်းၶဝ်ၼႆႉ ဢၼ်ၼႆႉ ဢမ်ႇႁၼ်သိုၵ်းမၢၼ်ႈမႃးတိုၵ်းၸွႆႈ တပ်ႉသိုၵ်း RCSS ၶေႃႈလၢႆးသေပွၵ်ႈၶႃႈ။ ပေႃးၶႃႈတေမႃးတူၺ်းလိၵ်ႈပိုၼ်ၽၢဝ်ႇၶဝ်ၼႆႉ သမ်ႉဝႃႈ RCSS ၶေႃႈလၢႆး ႁူမ်ႈမိုဝ်းမၢၼ်ႈၶႃႈ။ ဢၼ်ၼႆႉမႃးတူၺ်းၶေႃႈပိုၼ်ၽၢဝ်ႇၶဝ် ၶေႃႈထီႉ 2 ၶႃႈ။ ၶေႃႈထီႉ 2 ၼၼ်ႉလၢတ်ႈဝႃႈ လွင်ႈသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်းၼၼ်ႉၼႃႇ လုၵ်ႈတပ်ႉဢိၵ်ႇတင်းၵူၼ်းမိူင်း ၼႂ်းငဝ်ႈငုၼ်းဝၢၼ်ႈႁႆး ၽႂ်တေဢမ်ႇလႆႈၼႄၵၢင်ၸႂ်သၢၼ်ၶတ်းလႃးလႃး။ ဢၼ်ၼႆႉသမ်ႉပွင်ႇဝႃႈသင်ၶႃႈၼႆႉ သိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း ႁဵတ်းသင်လႄႈ ဢမ်ႇပၼ်ၵူၼ်းမိူင်းလႄႈ လုၵ်ႈတပ်ႉၼႂ်းဝၢၼ်ႈႁႆး ဢွၵ်ႇမႃးသၢၼ်ၶတ်းၼႄၵၢင်ၸႂ်ၶႃႈ။ သင်ဝႃႈပဵၼ်သိုၵ်းလုၵ်ႉၽိုၼ်ႉ တႃႇတေဢဝ်ဝၢၼ်ႈဢဝ်မိူင်း တႃႇတေတိုၵ်းဢဝ်ဝၢၼ်ႈဢဝ်မိူင်းႁဝ်းၶႃႈ။ ဢၼ်ၼႆႉပွင်ႇဝႃႈ သိုၵ်းဝၢၼ်ႈႁႆး ႁဵတ်းတပႄးမၢၼ်ႈ 100% ၶႃႈ ဝၼ်းမိူဝ်ႈၼႆႉ။ ၵွပ်ႈဝႃႈ ဢမ်ႇပၼ်ၵူၼ်းဝၢၼ်ႈၵူၼ်းမိူင်းလႄႈ လုၵ်ႈတပ်ႉ ၼႂ်းငဝ်ႈငုၼ်းဝၢၼ်ႈႁႆး ဢွၵ်ႇမႃးၼႄၵၢင်ၸႂ်သၢၼ်ၶတ်း လွင်ႈသိုၵ်းမၢၼ်ႈသိမ်းဢႃႇၼႃႇၶႃႈ။ ၵွပ်ႈဝႃႈ ယၢမ်းလဵဝ်ႁဝ်းၶႃႈတေလႆႈႁၼ်ဝႃႈ ဢမ်ႇဝႃႈဝၢၼ်ႈလႂ်မိူင်းလႂ်ဝဵင်းလႂ်ၵေႃႈ ပိူၼ်ႈဢွၼ်ၵၼ်ဢွၵ်ႇမႃးသၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း ၵၼ်ၵႂႃႇပူတ်းၸွတ်ႇတူဝ်ႈတင်းမိူင်းယဝ်ႉၶႃႈ ဝၼ်းမိူဝ်ႈၼႆႉ။ ၵိုတ်းယူႇ ငဝ်ႈငုၼ်းဝၢၼ်ႈႁႆး တီႈဢၼ်ႁဵတ်းတပႄးဝႃႉ ယဝ်ႉၵေႃႈ ႁဵတ်းတပႄးမၢၼ်ႈတီႈလဵဝ်ၵူၺ်းၶႃႈ။ ဢမ်ႇႁၼ်ဢွၵ်ႇမႃးသၢၼ်ၶတ်း ဢမ်ႇႁၼ်ဢွၵ်ႇမႃးပိုၼ်ၽၢဝ်ႇ သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇသေပွၵ်ႈၶႃႈ။ ဢၼ်ၼႆႉပွင်ႇဝႃႈ သိုၵ်းဝၢၼ်ႈႁႆး ႁဵတ်းတပႄးဝႃႉ ယဝ်ႉၵေႃႈ ႁဵတ်းတပႄးမၢၼ်ႈ 100% ၶႃႈ ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉၼၼ်ၶႃႈ။ ဢေႃႈၶႃႈ သိုပ်ႇသေမႃးတူၺ်းထႅင်ႈ ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ ဝၼ်းထီႉ 17 လိူၼ်ထူၼ်ႈ 2 2021 ၶႃႈ။ ဢၼ်ၼၼ်ႉတေပဵၼ် ၸၢႆးသူႉၼႆႉၼေႃႈ ၸၢႆးသူႉလူမ်းလူင် ဢၼ်ၼႆႉၶႃႈ။ ၸၢႆးသူႉလူမ်းလူင် ပဵၼ်ၽူႈၼမ်းၵေႃႉၼိုင်ႈၼင်ႇၵဝ်ႇၼႆႉၼေႃႈ ၼႂ်းတပ်ႉသိုၵ်းဝၢၼ်ႈႁႆး ႁိုဝ်ဝႃႈ ဝၢၼ်ႈႁၢမ်းၶႃႈ။ ဢၼ်ၼႆႉ ၸၢႆးသူႉလႆႈတႅမ်ႈၽူတ်ႉလူင်းၼႂ်းၾဵတ်ႉပုၵ်ႉသုၼ်ႇတူဝ်ၶႃႈ။ လႆႈၽူတ်ႉလူင်းဝႆႉဝႃႈ ပေႃးပႆႇၽွမ်ႉႁူမ်ႈၵၼ်လႆႈၵေႃႈ ၸႅၵ်ႇၽႄၵၼ် တူင်ႉၼိုင်ဢုပ်ႉပိူင်ႇ ၽွင်းငမ်းသေလီယဝ်ႉ။ မိူင်းတႆးပွတ်းၸၢၼ်း လူဝ်ႇၶပ်ႉၶွမ်ႈ တမ်းဝၢင်းဢုပ်ႉပိူင်ႇၸိူင်ႉႁိုဝ် ပၼ်ႁႃမီးမႃး လူဝ်ႇၵႄႈလိတ်ႈၸိူင်ႉႁိုဝ်ၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢဝ်ပုၼ်ႈၽွၼ်းႁဵတ်းသၢင်ႈၵႂႃႇ။ မိူင်းတႆးပွတ်းႁွင်ႇ လူဝ်ႇၶပ်ႉၶွမ်ႈ တမ်းဝၢင်းဢုပ်ႉပိူင်ႇၸိူင်ႉႁိုဝ် ပၼ်ႁႃမီးမႃး လူဝ်ႇၵႄႈလိတ်ႈၸိူင်ႉႁိုဝ်ၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တေဢဝ်ပုၼ်ႈၽွၼ်းႁဵတ်းသၢင်ႈၵႂႃႇ။ ၽႂ်ဢမ်ႇလူဝ်ႇပူၼ်ႉပႅၼ်ၽႂ် ၵႂႃႇၸူဝ်ႈမီးလွင်ႈပူၼ်ႉပႅၼ် ယဵပ်ႇယမ်ၵၼ်ယူႇၼၼ်ႉ ပေႃးဢုပ်ႇၵၼ်ဢမ်ႇလႆႈ ၽၢႆႇလႂ်ၵေႃႈ တေဢမ်ႇမီးတၢင်းလိူၵ်ႈသေ တေလႆႈဢဝ်ၵၢၼ်သိုၵ်းၵႄႈလိတ်ႈၵၼ်ၵႂႃႇယဝ်ႉ။ ထွမ်ႇတူၺ်းၶႃႈ ႁဝ်းၶႃႈတေလႆႈႁၼ်ဝႃႈ ၽူႈၼမ်းၼႂ်းၶွင်တပ်ႉသိုၵ်းဝၢၼ်ႈႁႆး ၸိုဝ်ႈႁွင်ႉ ၸၢႆးသူႉ လူမ်းလူင်ၼႆႉၼေႃႈ ၼႆႉၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ တႄႉဢမ်ႇၸႂ်ႈၶႃႈ။ ဢၼ်ၼႆႉတေလႆႈဝႃႈ မၼ်းၸၢႆးတႅမ်ႈလူင်းၼႂ်းၾဵတ်ႉပုၵ်ႉ သုၼ်ႇတူဝ်ၵူၺ်းၼႆႉၼေႃႈ လၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တေလႆႈႁၼ်ဝႃႈ ၸၢႆးသူႉလၢတ်ႈဝႃႈ ပေႃးဢမ်ႇႁူမ်ႈမိုဝ်းၵၼ်လႆႈ ဢမ်ႇဢုပ်ႇၵၼ်လႆႈၼႆၵေႃႈ တေဢဝ် လၢႆးယိပ်းၵွင်ႈၵၢင်ႇသေ ၵႄႈလိတ်ႈပၼ်ႁႃၵႂႃႇၵူၺ်းၼႆႉၼေႃႈ။ ၼႆႉပွင်ႇဝႃႈ တေလႆႈဝၢႆႇပၢၵ်ႇၵွင်ႈၸူးၵၼ်ယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ တႅၵ်ႇလႅင်းၶႃႈ။ ႁဝ်းၶႃႈတေလႆႈႁၼ်ဝႃႈ ၸၢႆးသူႉ ဢမ်ႇၸႂ်ႈဝႃႈ တႅမ်ႈလူင်း ၽူတ်ႉလူင်း ၶေႃႈၵႂၢမ်းမၼ်းၼႆႉ ဢၼ်လဵဝ်ၵူၺ်းၼႆႉ တေလႆႈႁၼ်ဝႃႈ ၸၢႆးသူႉလၢတ်ႈဝႃႈ ပဵၼ်လုၵ်ႈၼွင်ႉတေႃႇပႄႉ တီႈဢၼ်ၵတ်ႉၶႅၼ်ႇၶႃႈ။ တပ်ႉပၼ်တီႈၵူၼ်းသိုၵ်း တီႈဢၼ်မီးတၢင်းၵတ်ႉၶႅၼ်ႇႁတ်းႁၢၼ်ၼႆႉ မႃးထူပ်းမၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းၼႆႉထႅင်ႈၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ တေလႆႈႁၼ်ယူႇ တိုဝ်းမႃးႁူဝ်တုပ်ႉဝႆႉၼႆႉၼေႃႈ။ ၶႂ်ႈမိူၼ်သိုၵ်းဢၢႆႈမွင်ႇမၢၼ်ႈၶဝ်ၵေႃႈမီး ၶႂ်ႈမိူၼ်သိုၵ်းဝႃႉၵေႃႈမီး ၵူၺ်းဢမ်ႇၸႂ်ႈၼႆႉၼေႃႈ ပဵၼ်တပ်ႉသိုၵ်းဝၢၼ်ႈႁႆး ႁိုဝ်ဝႃႈ ဝၢၼ်ႈႁၢမ်းၶႃႈ။ မႃးထူပ်းမၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်း ၼႄပီႈၼွင်ႉၶဝ်ယူႇၼႆႉၼေႃႈ။ ဢၼ်ၼႆႉၵေႃႈ တိုဝ်းမႃးႁူဝ်တုပ်ႉတုပ်ႉတပ်ႉတပ်ႉၵၼ်ဝႆႉၶႃႈ။ ယဝ်ႉၵေႃႈ ပႃးသဵမ်ပႃးၵေႃႇပျႃးဝႆႉယဝ်ႉ သင်ဝႃႈတၢႆၼႆၵေႃႈ တေလႆႈၽင်ၵၼ်ၵႂႃႇၵမ်းလဵဝ်ၼႆၶႃႈ။ ၸိူင်ႉႁၼ်ဝႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ႁၢင်ႈႁႅၼ်းတူဝ်မႃးတူဝ်တၼ်း သင်ဝႃႈလႆႈထုၵ်ႇယိုဝ်းတၢႆၼႆၵေႃႈ တေလႆႈၽင်ၵၼ်ၵႂႃႇၵမ်းသိုဝ်ႈၼႆၼေႃႈ။ ဝူၼ်ႉဝႃႈပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ ပဵၼ်ၸိူင်ႉၼၼ်လႄႈၶႃႈ သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆၵေႃႈ ယႃႇလိုမ်းၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ၼင်ႇႁိုဝ်ပေႃးတေၶိုတ်းတၼ်း ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။